မႂ်ႇသုင်ၶႃႈ ႁႅင်းမႂ်ႇ ႁူမ်ႈၸူမ်းႁပ်ႉတွၼ်ႈ ပီႈၼွင်ႉၶဝ်ယူႇၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းဝၼ်းထီႉ 28 လိူၼ်ၸၼ်ႇဝႃႇရီႇ ပီ 2023 ၼႆၶႃႈ။ ၼႂ်းဝီႇတီႇဢူဝ်ႇၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းလၢႆလၢႆႁူဝ်သေ မႃးတၢင်ႇထိုင်ၼႂ်းပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈ မႃးတူၺ်းၶၢဝ်ႇ ပၵ်းပိူင်မႂ်ႇ ၵၢၼ်တၢင်ႇယွၼ်း မၢတ်ႈပုင်ႇတိၼ်ႇ ပႃႇတီႇၵၢၼ်မိူင်း ဢၼ်ၶွင်ႇသီႇသိုၵ်းမၢၼ်ႈ မၵ်းမၼ်ႈဝႆႉၼၼ်ႉၼႆၵွၼ်ႇၶႃႈ။ မိူဝ်ႈလိူၼ်ၸၼ်ႇဝႃႇရီႇ ဝၼ်းထီႉ 26 ၼႆႉ ၶွင်ႇသီႇသိုၵ်းမၢၼ်ႈ လႆႈပိုၼ်ၽၢဝ်ႇ ပၵ်းပိူင်မႂ်ႇ တႃႇတေတၢင်ႇယွၼ်း မၢတ်ႈပုင်ႇတိၼ်ႇ ပႃႇတီႇၵၢၼ်မိူင်း ၸိူဝ်းဢၼ်တေၶဝ်ႈၶႄႉၶဵင်ႇ ပၢင်လိူၵ်ႈတင်ႈ ပီ 2023 ၼႆႉ ၼႆယူႇ။ ၸွမ်းၼင်ႇပၵ်းပိူင်မႂ်ႇဝႃႈၼႆႉၼႆၸိုင် ၼႂ်းၶၢဝ်းတၢင်း 2 လိူၼ် ဢၼ်ပႃႇတီႇၵၢၼ်မိူင်းတင်းမူတ်း တေလႆႈတၢင်ႇယွၼ်း မၢတ်ႈပုင်ႇတိၼ်ႇၼႆႉ ယူႇတီႈပႃႇတီႇၵၢၼ်မိူင်းၼၼ်ႉသေ သင်ဝႃႈတေၶဝ်ႈၶႄႉၶဵင်ႇ တင်းမိူင်းပတ်းပိုၼ်ႉၼႆ တေလႆႈတၢင်ႇၼႄဝႃႈ မီးငိုၼ်းၵွင်ၵၢင် 1000 သႅၼ်ၵွၼ်ႇ ၸင်ႇလႆႈတၢင်ႇယွၼ်းလႆႈ ၼႆယူႇယဝ်ႉ။ မိူဝ်ႈပၢၼ်လူင်ပွင်ၸိုင်ႈ NLD ၼၼ်ႉတႄႉ မၵ်းမၼ်ႈဝႆႉ 500,000 ၵူၺ်းသေ ၵမ်းၼႆႉသမ်ႉ တူဝ်းၶိုၼ်ႈမႃး 1000 သႅၼ် ၼႆယူႇယဝ်ႉ။ ယူႇတီႈပႃႇတီႇ ၸိူဝ်းဢၼ်တေၶဝ်ႈၶႄႉၶဵင်ႇၸွမ်း ၸၼ်ႉၸႄႈမိူင်းလႄႈတိူင်းၼၼ်ႉၼႆၵေႃႈ တေလႆႈၼႄဝႃႈ မီးငိုၼ်းၵွင်ၵၢင်ပႃႇတီႇ 100 သႅၼ်ၵွၼ်ႇ ၸင်ႇလႆႈတၢင်ႇယွၼ်းလႆႈ ၼႆယူႇ။ မိူဝ်ႈဢွၼ်တၢင်းၼၼ်ႉတႄႉ မၵ်းမၼ်ႈဝႆႉ 300,000 ၼႆၵူၺ်း။ ပႃႇတီႇၵၢၼ်မိူင်း ဢၼ်လူင်းသူၼ်းတုမ် တင်းမိူင်းပတ်းပိုၼ်ႉၼၼ်ႉ ဝၢႆးသေတၢင်ႇယွၼ်းမၢတ်ႈပုင်ႇတိၼ်ႇယဝ်ႉ ၼႂ်းၶၢဝ်းတၢင်း 90 ဝၼ်းၼၼ်ႉ တေလႆႈသူၼ်းတုမ် ဢဵၼ်ႁႅင်းပႃႇတီႇလႆႈ 100,000 သေ ယူႇတီႈပႃႇတီႇ ဢၼ်တေသူၼ်းတုမ် ၼႂ်းၸႄႈမိူင်းလႄႈတိူင်းၼၼ်ႉၵေႃႈ တေလႆႈသူၼ်းတုမ် ဢဵၼ်ႁႅင်းလႆႈ 1000 ၵွၼ်ႇၼႆ မၵ်းမၼ်ႈဝႆႉၼင်ႇၼၼ်ယူႇ။ ၸၢႆးလဵၵ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ ပႃႇတီႇတီႇမူဝ်ႇၶရေႇသီႇၸၢဝ်းၶိူဝ်းတႆး SNLD လၢတ်ႈတီႈ VOA ဝႃႈ ပၵ်းပိူင်မႂ်ႇၼႆႉ ႁဵတ်းႁႂ်ႈပႃႇတီႇၸၢဝ်းၶိူဝ်းဢဵၼ်ႁႅင်းဢေႇ လႆႈထူပ်းလွင်ႈယၢပ်ႇၽိုတ်ႇ တႃႇတေၸုၵ်းမၼ်ႈၵႂႃႇလႆႈၼၼ်ႉယူႇ ဝႃႈၼႆ။ မၼ်းလၢတ်ႈဝႃႈ ပေႃးလၢတ်ႈငၢႆႈငၢႆႈမၼ်းၵေႃႈ ဢီးႁႂ်ႈပႃႇတီႇၸၢဝ်းၶိူဝ်း လူင်းၼႂ်းၸႄႈမိူင်း ဢၼ်ၵဵဝ်ႇၶွင်ႈမၼ်းသေယဝ်ႉ ႁဵတ်းႁႂ်ႈသမ်ႉပေႃးဢမ်ႇၸၢင်ႈၶဝ်ႈၶႄႉၶဵင်ႇၸွမ်းလႆႈ ၼႂ်းၸၼ်ႉၸိုင်ႈမိူင်းၼၼ်ႉယူႇယဝ်ႉ။ ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ငဝ်းလၢႆးဢၼ်ႁဵတ်းႁႂ်ႈ သမ်ႉပေႃးဢမ်ႇၸၢင်ႈၶဝ်ႈၶႄႉၶဵင်ႇၸွမ်း ၸၼ်ႉၸိုင်ႈမိူင်းၼၼ်ႉယူႇ။ ၸၢဝ်းၶိူဝ်းၼႆႉသမ်ႉ ဢမ်ႇၸႂ်ႈဝႃႈ ယူႇၼႂ်းၸႄႈမိူင်းၽႂ်ၸႄႈမိူင်းမၼ်းၵူၺ်းလူး၊ ယူႇဝႆႉပတ်းပိုၼ်ႉၸိုင်ႈမိူင်းယူႇယဝ်ႉ။ တီႈဢေႇသုတ်းမၼ်း ယူႇဝႆႉၼႂ်းသွင်တိူင်း ဢမ်ႇၼၼ် သွင်ၸႄႈမိူင်းယူႇယဝ်ႉ။ ပႃႇတီႇသမ်ႉ ဢမ်ႇႁူမ်ႇငမ်းလႆႈထိုင် တင်းမိူင်းပတ်းပိုၼ်ႉၼႆႉ။ ၸွမ်းၼင်ႇ ဢဵၼ်ႁႅင်းၵူၼ်းလႄႈ ဢဵၼ်ႁႅင်းငိုၼ်းတွင်း ဢၼ်ၶဝ်မၵ်းမၼ်ႈဝႆႉၼၼ်ႉၼႆ ပေႃးဝႃႈဢမ်ႇသူၼ်းတုမ်လႆႈၼႆ သမ်ႉဝႃႈႁႂ်ႈလူင်းၼႂ်းၸႄႈမိူင်း ဢၼ်ၵဵဝ်ႇၶွင်ႈၼၼ်ႉသေ ထိုင်ငဝ်းလၢႆး ဢၼ်ဢမ်ႇၶဝ်ႈၶႄႉၶဵင်ႇလႆႈၼႆႉတႄႉ ၽၢႆႇၼိုင်ႈ ဢၼ်ၶဝ်ဝႃႈဝႆႉ တေပၼ် PR လႄႈ သုၼ်ႇၼႆႉသုၼ်ႇပဵၼ်ၸၢဝ်းၶိူဝ်းၼႆၼၼ်ႉ ပဵၼ်ၽၢင်ႁၢင်ႈမၼ်းၵူၺ်းသေ ထႅင်ႈၽၢႆႇၼိုင်ႈသမ်ႉ တင်ႈၸႂ်မၵ်းမၼ်ႈဝႆႉ ႁႂ်ႈပိူၼ်ႈသမ်ႉပေႃးဢမ်ႇၶဝ်ႈလႆႈ ၼႂ်းၸၼ်ႉၸႄႈမိူင်းၼႆႉ ပဵၼ်ပၵ်းပိူင် ဢၼ်ႁူဝ်ႁၢင်မၼ်း ဢမ်ႇမီးလွင်ႈၺီႇၵၼ်ၼၼ်ႉ မၼ်းဝႃႈၼႆယူႇ။ ဢေႃႈၶႃႈ သိုပ်ႇသေၼႆႉ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်မႃးတူၺ်းၶၢဝ်ႇထႅင်ႈ ႁိူၼ်းႁေႃၶၢဝ်လူင် ဝႃႇသျိၼ်ႇတၼ်ႇ ၸတ်းႁဵတ်းပၢင်ပွႆးပီမႂ်ႇၶႄႇၼႆၵွၼ်ႇၶႃႈ။ တီႈႁိူၼ်းႁေႃၶၢဝ်လူင် ၸွမ်ၸိုင်ႈ ၵျူဝ်းပၢႆႇတၼ်ႇ လႄႈ မေးၼၢင်း ၵျိဝ်းပၢႆႇတၼ်ႇ ဝဵင်းလူင်ဝႃႇသျိၼ်ႇတၼ်ႇ ၸႄႈမိူင်းၵႃႇလီႇၾေႃးၼီးယႃးၼၼ်ႉ လႆႈၸတ်းႁဵတ်းပၢင်ပွႆးပီမႂ်ႇၶႄႇၵႂႃႇၼႆယူႇယဝ်ႉ။ ပၢင်ပွႆးပီမႂ်ႇၶႄႇၼႆႉ လႆႈၸတ်းႁဵတ်းၵႂႃႇ မိူဝ်ႈသိုၼ်းပုၼ်ႉသေ လႆႈၽိတ်ႈမွၵ်ႇထိုင် ၵူၼ်းမိူင်းဢႃႇသျႃႇ ၶဝ်ႈႁူမ်ႈၸွမ်းသေယဝ်ႉ တီႈၼႂ်းပၢင်ပွႆးၼႆႉ မီးလွင်ႈယွၼ်းသူး တဵင်ႇၵၢဝ်ႇထိုင်ပၼ် ၵူၼ်းၸိူဝ်းဢၼ်လႆႈလူႉတၢႆၵႂႃႇၸိူဝ်းၼၼ်ႉ ဝႃႈၼႆယူႇ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းၶၢဝ်ႇ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လုၵ်ႉတီႈၼေႇပျီႇတေႃႇသေ ထိုင်မိူင်းတႆးၶိုၼ်းယဝ်ႉၼႆၵွၼ်ႇၶႃႈ။ မိူဝ်ႈဝၼ်းထီႉ 27 လိူၼ်ၸၼ်ႇဝႃႇရီႇ ပီ 2023 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႄႈ ၸုမ်းၸိူဝ်းမၼ်း လုၵ်ႉတီႈပၢင်ဢုပ်ႇဢူဝ်း လွင်ႈငမ်းယဵၼ် ၼေႇပျီႇတေႃႇသေ ပွၵ်ႈထိုင်ၶိုၼ်းမိူင်းတႆးယဝ်ႉၼႆယူႇ။ ပၢင်ဢုပ်ႇဢူဝ်း တီႈၼႂ်းၵႄႈၵၢင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၶွင်ႇသီႇသိုၵ်းမၢၼ်ႈၼႆႉ ၸတ်းႁဵတ်းဝၼ်းထီႉ 24 တေႃႇထိုင် ဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 ၼႆႉၵႂႃႇ တီႈၼေႇပျီႇတေႃႇယူႇ။ ၼႂ်းၶၢဝ်းတၢင်း တီႈၼေႇပျီႇတေႃႇ ပွၵ်ႈၵမ်းၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ဢွၼ်ႁူဝ်ၸုမ်းတၢင်တူဝ် ဢၼ်ပႃး ၸဝ်ႈသိုၵ်းလူင်သႅဝ်းႁၢၼ် ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် CEC၊ ၸဝ်ႈသိုၵ်းဢုမ်ၶိူဝ်း ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် CEC၊ ၽူႈၶဝ်ႈၵေႃႇၵမ်ၵၢၼ်ဢွၼ်ႁူဝ် CLC၊ ၸဝ်ႈႁၢၼ်ၼၢင်းမူဝ်းမူဝ်းၸေႃး၊ ၸဝ်ႈႁၢၼ်ၼၢင်းၸၢမ်ၽွင်း လႄႈ ၸုမ်းၵမ်ႉၸွႆႈလၢႆလၢႆၵေႃႉ ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၸိူဝ်းၼႆႉၵေႃႈ လႆႈမႃးတီႈသိုဝ်ႇၶၢဝ်ႇ VOA လႄႈတင်း Shan News ၼႆၶႃႈဢေႃႈ။ လႄႈ ၵမ်းလိုၼ်းသုတ်း ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈၶဝ်ႈမႃးထွမ်ႇငိၼ်းသဵင်ႁႅင်းမႂ်ႇႁဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။